မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶႃႈႁဝ်း ၸၢႆးဝၼ်း ၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈပႃးၵူႈတူၼ် ၸဵမ်ၼွင်ႉယိင်းၼွင်ႉၸၢႆး ၸဵမ်ပႃႈၼႃႉလုင်းဢႃ ၵူႈၵေႃႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈမႃးၼႂ်းဝၼ်းထီႉ 27 ၼႆၶႃႈၼေႃႈ လိူၼ်ထီႉ 6 2026 ၼႆၶႃႈၼေႃႈ မႅၼ်ႈယူႇၼႂ်းဝၼ်းသဝ်ၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၶျွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ တေလႆႈဢဝ်ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၼွၵ်ႈမိူင်း ႁိုဝ်ဝႃႈ ငဝ်းလၢႆးယူႇ ဢၼ်ပဵၼ်ယူႇယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈတၢင်းမိူင်းဢီႇရၢၼ်ႇ မၼ်းၵေႃႈ ဢိတ်ႇသရေး မၼ်းၵေႃႈ တၢင်းမိူင်းလေႇပၼွၼ်ႇၼႆၶႃႈၼေႃႈ။ သၢမ်မိူင်းၼႆႉၶႃႈၼေႃႈ တၢင်းဢမေႇရိၵၢၼ်ႇၵေႃႈ ၶဝ်ႈမႃးၵဵဝ်ႇၶွင်ႈထႅင်ႈၼႆၶႃႈၼေႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈတၢင်းဢီႇရၢၼ်ႇၼႆႉၶႃႈၼေႃႈ။ ဢီႇရၢၼ်ႇ မၼ်းၵေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းၶျွင်ႈၶႅပ်ႈႁူဝ်ႇမုတ်ႉၼႆႉၼႆၶႃႈၼေႃႈ။ တၢင်းၶျွင်ႈၶႅပ်ႈႁူဝ်ႇမုတ်ႉၼႆႉ ႁဵတ်းသင်လႄႈဝႃႈၼၼ်ၼႆ တၢင်းၶျွင်ႈၶႅပ်ႈႁူဝ်ႇမုတ်ႉၼႆႉ လႆႈမီးၵၢၼ် တၢင်းၶျွင်ႈၶႅပ်ႈႁူဝ်ႇမုတ်ႉၼႆႉ မၼ်းၵေႃႈ တၢင်းၽၢႆႇတၢင်းဢီႇရၢၼ်ႇၼႆၶႃႈၼေႃႈ။ ဢီႇရၢၼ်ႇ ႁဝ်းဝႃႈ လၢတ်ႈလူၺ်ႈလွင်ႈမၼ်းၼႆၶႃႈၼေႃႈ။ ဢီႇရၢၼ်ႇၼႆႉ လႆႈလွၵ်ႉပဝ်ႉၼႆၶႃႈၼေႃႈ။ လွၵ်ႉပဝ်ႉၵေႃႈ မၢႆထိုင်ဝႃႈ ယိူင်းဢၢၼ်း ၸတ်းၵၢၼ် ႁိူဝ်း ၼၼ်ႉၵေႃႈ ႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ်ၶွင်မိူင်းဢိတ်ႇသရေးၼၼ်ႉၼႆၶႃႈၼေႃႈ။ ၽၢႆႇတၢင်းဢီႇရၢၼ်ႇၼႆႉ ၵွင်ၵမ်လင်း ၽိထၵ်ႉ ႁိုဝ်ဝႃႈ IRGC ၼႃႇ တီႈဝႃႈၼၼ်ႉ ၼၼ်ႉၵေႃႈ ၵွင်ၵမ်လင်းၽၢႆႇတူၺ်းထိုင်ၼႂ်းၼမ်ႉထလေး ၶျွင်ႈၶႅပ်ႈႁူဝ်ႇမုတ်ႉၼၼ်ႉၼႆၶႃႈၼေႃႈ လႆႈပိၵ်ႉပႅတ်ႈသဵၼ်ႈတၢင်းၼႆၶႃႈၼေႃႈ။ ၵမ်းၼႆႉ လႆႈမႃးယိုၼ်ႈၶမ်းၶႃႈတၢႆဝႃႈ ဢမ်ႇမီးၽႂ်တေလႅၼ်ႈၽၢၼ်ႇၵႂႃႇလႆႈ ပေႃးဢမ်ႇလႆႈဢၶွင်ႉႁဝ်း ၼႂ်းၵွင်တပ်ႉ ႁိုဝ်ဝႃႈ တီႈႁဝ်းၵုမ်းၵမ်ယူႇၼႂ်းၼၼ်ႉၼမ်ႉ မိူင်းဢီႇရၢၼ်ႇ ႁိုဝ်ဝႃႈ ဢၼ်တပ်ႉၼႂ်းၼမ်ႉပၢင်ႇလၢႆႇ ထလေးၶျွင်ႈၶႅပ်ႈႁူဝ်ႇမုတ်ႉၼၼ်ႉၼႆၶႃႈၼေႃႈ။ ၵမ်းၼႆႉ မီးလၢႆးငၢၼ်းၶၢဝ်ႇဝႃႈ ၵွင်ၵမ်လင်း ႁိုဝ်ဝႃႈ ႁိူဝ်းမိၼ် IRDF ၼၼ်ႉၵေႃႈ တီႈဢိတ်ႇသရေး တီႈဝႃႈၼၼ်ႉၵေႃႈၼေႃႈ လႆႈၶဝ်ႈၵႂႃႇ လႆႈၶဝ်ႈၵႂႃႇမိၼ် ၼႂ်းၼိူဝ်ၵၢင်ႁၢဝ် တွၼ်ႈၸမ်ၸမ်မိူင်းဢီႇရၢၼ်ႇၼႆၶႃႈဝႃႈၼႃႇ ဢီႇရၢၼ်ႇၶႃႈဝႃႈ လႄႈၵေႃႈ ၸမ်မိူင်းဢီႇရၢၼ်ႇ။ ၵမ်းၼႆႉ ဢီႇရၢၼ်ႇၼႆႉ ႁၢမ်ႈတေလႆႈမႃးဝူၼ်ႉဝႃႈ ႁဵတ်းသင်လႄႈ ယူႇယူႇယဝ်ႉ ႁိူဝ်းမိၼ်တိုၵ်း ၽၢႆႇၼိူဝ်ၵၢင်ႁၢဝ် မိူင်းဢိတ်ႇသရေးသူၼၼ်ႉ ၼၼ်ႉၵေႃႈ ၵွင်တပ်ႉဢဵၼ်ႁႅင်း ၽၢႆႇတိုၵ်းၼိူဝ်ၵၢင်ႁၢဝ်သူၼၼ်ႉ ႁဵတ်းသင်လႄႈ မိၼ်ၶဝ်ႈမႃးၸမ်ၼႂ်းၼၼ်ႉၽႃႉ ၼႂ်းၶဵတ်ႇၵုမ်းၵမ်ၶွင်မိူင်းႁဝ်း ၼႆဝႃႈ။ ထိုင်မႄႈဝႃႈ တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉ လႆႈတူၵ်းလူင်းၵၼ် မိူဝ်ႈပူၼ်ႉမႃး 1 ဢႃးတိတ်ႉ 2 ဢႃးတိတ်ႉ ၼႆၶႃႈၼေႃႈ တူၵ်းလူင်းၵၼ် ၶေႃႈယုတ်းယိုဝ်းၵၼ် တင်းဢီႇရၢၼ်ႇလႄႈ ဢမေႇရိၵၢၼ်ႇယဝ်ႉၵေႃႈ တႄႉ ၵမ်းၼႆႉ ဢိတ်ႇသရေးသူၼႆႉ ႁၢမ်ႈသူင်ႇႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် ၶဝ်ႈမႃးလဵပ်ႈၸမ် ဢိူမ်ႈၸမ် ၼႂ်းၼႃႈတီႈၶဵတ်ႇၵုမ်းၵမ်ဝၢၼ်ႈမိူင်းႁဝ်း ၼႆၶႃႈဝႃႈ။ ၽၢႆႇတၢင်းဢီႇရၢၼ်ႇၼႆႉၵေႃႈ လႆႈဝႃႈ ဢမ်ႇပေႃးၶႂ်ႈပေႃးၸႂ် ၼႆၶႃႈၼေႃႈ။ လႆႈဝႃႈ ဢမ်ႇပေႃးၶႂ်ႈပေႃးၸႂ် ဢမ်ႇၼၼ်ၵေႃႈ ၽၢႆႇတၢင်းဢိတ်ႇသရေးၼႆႉ လႆႈၶိုၼ်းမႃးတွပ်ႇဝႃႈ ၶုၼ်ၽူႈၼမ်း ၼႂ်းမိူင်းဢိတ်ႇသရေး ၶုၼ်ၼေႇတၼ်ႇယႃႇႁူႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ တီႈဝႃႈၼႆႉၵေႃႈ လႆႈဢဝ် ၵွင်ၵမ်လင်းဢဵၼ်ႁႅင်း ယူႇတီႈၼႂ်းပိုၼ်ႉတီႈလေႇပၼွၼ်ႇ ၼႆၶႃႈၼေႃႈ။ တီႈမႂ်ႇမႂ်ႇတီႈသုတ်းပူၼ်ႉမႃး ၼႆၶႃႈၼေႃႈ။ ၼႆၶႃႈဝႃႈ ၵုမ်ႇၸုမ်းႁိတ်ႉပလေႃႉ မၼ်းၵေႃႈ ႁႂ်ႈတၢင်းၵွင်ၵမ်လင်း ဢိတ်ႇသရေးၼႆႉ လႆႈၶဝ်ႈၵႂႃႇၸတ်းၵၢၼ်မၼ်းၼၼ်ႉ တီႈဝႃႈၼၼ်ႉ ဢမ်ႇၸႂ်ႈဝႃႈ ႁဝ်းဢမ်ႇမီးႁဵတ်ႇၽူၼ် ဢမ်ႇၸႂ်ႈဝႃႈ ႁဝ်းဢမ်ႇမီးၶေႃႈယိူင်းဢၢၼ်း တီႈႁဝ်းၶဝ်ႈၵႂႃႇၼၼ်ႉ ဢမ်ႇၸႂ်ႈဝႃႈ ႁဝ်းႁဵတ်းၵႂႃႇ ပိူဝ်ႈလိူၺ်ႈပိူဝ်ႈတိူၺ်ႈ ၼႆၶႃႈဝႃႈ။ ႁဝ်းၶဝ်ႈၵႂႃႇၶွပ်ႈၶုမ်ၼႆႉ ၵွပ်ႈပိူဝ်ႈဝႃႈ ၽၢႆႇတၢင်း ၵုမ်ႇႁိတ်ႉပလေႃႉ ၼႆၶႃႈၼေႃႈ။ ၵုမ်ႇႁိတ်ႉပလေႃႉၼႆႉ ႁၢမ်ႈပဵၼ်ၽူႈၼမ်း ဢၼ်ၸုမ်းဢၼ်ၵေႃႇၵၢၼ်ႁၢႆႉ မိူင်းဢၼ်ၸပ်းမိူင်းဢိတ်ႇသရေး ၼႆၶႃႈၼေႃႈ။ ယဝ်ႉၵေႃႈ လေႇပၼွၼ်ႇၼႆႉၵေႃႈ မီးၵွင်ၵမ်လင်းဢဵၼ်ႁႅင်းယူႇ တႄႇဝႃႈ မၼ်းၶႂ်ႈၶဝ်ႈၵႂႃႇၸွမ်းၵၼ်တင်းၵုမ်ႇႁိတ်ႉပလေႃႉ လႆႈႁူႉတီႈ။ ၵွပ်ႈပိူဝ်ႈၼႆသေလႄႈ ၶုၼ်ၽူႈၼမ်းတၢင်းၽၢႆႇၵွင်တပ်ႉ IDF ႁိုဝ်ဝႃႈ ၽူႈၼမ်းတၢင်းမိူင်းဢိတ်ႇသရေးၼႆႉ ၼႃႈသိုၵ်းၼႆႉ လႆႈမႃးလၢတ်ႈထႅင်ႈဝႃႈ ႁႂ်ႈႁဝ်းထွႆတပ်ႉ တႄႉႁဝ်းဢမ်ႇထွႆ ၼႆၶႃႈၼေႃႈ။ ႁဝ်းထွႆတပ်ႉတႄႉဢမ်ႇထွႆ ပေႃးဝႃႈ ဢီႇရၢၼ်းလႆႈငိၼ်းဝႃႈ ဢိတ်ႇသရေးၼႆႉ ဢမ်ႇယွမ်းထွႆ ၸိူင်ႉႁိုဝ်ၵေႃႈ တေၶဝ်ႈလေႃႇတိုၵ်း ပိုတ်ႇၼႃႈသိုၵ်းၸူး ၸတ်းၵၢၼ်ပၼ် လေႇပၼွၼ်း မၼ်းၵေႃႈ ႁိတ်ႉပူဝ်ႇလႃႉ ၵုမ်ႇၸုမ်းတိတ်းဢႃႇဝုတ်ႉ ႁိုဝ်ဝႃႈ ၸပ်း ပိူၼ်ႈႁွင်ႉဝႃႈ ယိပ်းမၢၵ်ႇမိုဝ်း ၸိုၼ်းယၢမ်းလၢၵ်ႈၼၢၵ်ႈ ၵွင်ႈၵၢင်ႇ ၶိုၼ်ႈမႃး ပိူဝ်ႈတႃႇတေမႃးၶႅင်ၶၼ်ႈသႂ်ႇ ဢိတ်ႇသရေးၼၼ်ႉၼႃႇ ဢိတ်ႇသရေးၵေႃႈ ဢမ်ႇယွမ်း ၸိူင်ႉႁိုဝ်ၵေႃႈ တေၸတ်းၵၢၼ် ထူဝ်းၼႃႈသိုၵ်း တေႃႇဢွၼ်တၢင်းၵႂႃႇတိၵ်းတိၵ်း ၼႆၶႃႈၼေႃႈ။ ၵမ်းၼႆႉ ၼႂ်းၵွင်တပ်ႉ ဢီႇရၢၼ်း ၼႆၶႃႈၼေႃႈ IRGC ၶွင်မိူင်းဢီႇရၢၼ်း မၼ်းၵေႃႈ လႆႈမႃးလၢတ်ႈဝႃႈ ၽႆးၶုၵ်ႉၶၢမ်း ၼႃႇ လႆႈမႃးလၢတ်ႈဝႃႈ ၽႆးၶုၵ်ႉၶၢမ်း ၽႆးၶုၵ်ႉၶၢမ်းၼၼ်ႉ မၢႆၵႂၢမ်းဝႃႈ ဢိတ်ႇသရေးၼႆႉ ပဵၼ်ၽႆး ပဵၼ်ၽေးတွၼ်ႈတႃႇ မိူင်းလေႇပၼွၼ်းၵေႃႈယဝ်ႉ ႁိတ်ႉပူဝ်ႇလႃႉၵေႃႈယဝ်ႉ မိူင်းႁူႇတီႇၵေႃႈယဝ်ႉ ၼၼ်ႉၵေႃႈ ပႃးတင်းမိူင်းဢီႇရၢၼ်းႁဝ်း ၼႆဝႃႈ လႆႈဝႃႈ ဢိတ်ႇသရေးၼႆႉ မွင်းဝႃႈ ဢိတ်ႇသရေးၼႆႉ ပဵၼ်ၵူၼ်းဢၼ်ၶႂ်ႈပဵၼ်ၽူႈၶဵမ်ၶဝ်လႄႈ ပဵၼ်ၽႆး ပဵၼ်တၢင်းႁၢႆႉတေႃႇၶဝ် ၼႆၶႃႈဝႃႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ဢမ်ႇယွမ်း ၵၢၼ်တူၵ်းလူင်း ၶေႃႈတူၵ်းလူင်းၵၼ်တင်း မိူင်းဢီႇရၢၼ်း လႄႈတင်းဢမေႇရိၵၢၼ်ႇ တီႈပူၼ်ႉမႃးၼၼ်ႉ တူၵ်းလူင်းၵၼ်ၵေႃႈ မၼ်းပဵၼ်လွင်ႈၶွင်သူၶဝ် မၼ်းဢမ်ႇၵဵဝ်ႇၸွမ်းမိူင်းႁဝ်း။ ၵဝ်ၶႃႈ ၽူႈၼမ်းၼႂ်းမိူင်းဢိတ်ႇသရေး ပဵၼ်ၸိူင်ႉႁိုဝ်ၵေႃႈ ၵွင်တပ်ႉဢဵၼ်ႁႅင်းၵဝ် တီႈၵဝ်လႆႈသူင်ႇၼႃႈသိုၵ်း ပိုတ်ႇၸူးၶဝ်ႈၵႂႃႇ တၢင်းၼႂ်းမိူင်းလေႇပၼွၼ်းၼႃႇ ၵဝ်ဢမ်ႇထွႆ ၵဝ်တေထူဝ်းၼႃႈသိုၵ်း တေႃႇၵႂႃႇတိၵ်းတိၵ်း ၼႆၶႃႈဝႃႈ။ တီႈဢၼ်ႁိူဝ်းမိၼ် ၽၢႆႇတိုၵ်းၼိူဝ်ၵၢင်ႁၢဝ် မိူင်းဢိတ်ႇသရေးၼႆႉ တီႈဢၼ်လႆႈမိၼ်ၶဝ်ႈၵႂႃႇၸူး ၵၢၼ်လဵပ်ႈၸမ်ပၼ်ႇ ဢိူမ်ႈၸမ် ႁိမ်းႁွမ်း ၼႂ်းမိူင်းဢီႇရၢၼ်း မၼ်းၵေႃႈ တီႈဢၼ်ႁွင်ႉဝႃႈ မိူင်းၵုင်းတေႇႁရၢၼ်း မိူင်းလူင်ၶွင်ဢီႇရၢၼ်းၼၼ်ႉ ၼႆၶႃႈၼေႃႈ။ ဢီႇရၢၼ်းၼႆႉ မၼ်းၶိုၼ်းမႃးတွပ်ႇတူဝ်ႈဝႃႈ ဢိတ်ႇသရေးၼႆႉ ပူၼ်ႉတီႈပူၼ်ႉပႅၼ် ၼႂ်းၶဵတ်ႇၼႃႈတီႈၵုမ်းၵမ်ႁဝ်းၶဝ်မႃး ဝႃႈ ၽႂ်ၵေႃႈဢမ်ႇယွမ်းၽႂ်။ လႆႈမႃးလၢတ်ႈထိုင် သူင်ႇလိၵ်ႈပိုၼ်ၽၢဝ်ႇၸူးထိုင် ဢၼ်တီႈမီးၶေႃႈတူၵ်းလူင်းၵၼ်တင်းဢမေႇရိၵၢၼ်ႇလႄႈဢီႇရၢၼ်းၼၼ်ႉဝႆႉ။ ဢီႇရၢၼ်းၼႆႉ သူင်ႇထိုင်ၶိုၼ်းဢမေႇရိၵၢၼ်ႇဝႃႈ ႁႂ်ႈဢမေႇရိၵၢၼ်ႇၼႆႉ ပဵၼ်ၵူၼ်းၸတ်းၵၢၼ်လႄႈ ၵႂႃႇဢုပ်ႉပိူင်ႇ ၵုမ်းၵမ် ႁႂ်ႈႁိူဝ်းမိၼ်ဢိတ်ႇသရေးၼႆႉ ယႃႇပေမိၼ်ၶဝ်ႈမႃးထႅင်ႈ ယႃႇပေမိၼ်ၶဝ်ႈမႃးထႅင်ႈ လႆႈလၢတ်ႈၸိူင်ႉၼႆ။ ၵွပ်ႈပိူဝ်ႈၼႆသေလႄႈ တင်းဢမေႇရိၵၢၼ်ႇလႄႈဢီႇရၢၼ်းၼႆႉ ၶဝ်လႆႈတူၵ်းလူင်းၵၼ်သေတႃႉ တႄႇဝႃႈ တင်းဢိတ်ႇသရေးလႄႈဢီႇရၢၼ်းၼႆႉ မၼ်းသမ်ႉပဵၼ်ၽူႈၶဵမ် မၢႆလဵၵ်ႈၼိုင်ႈတေႃႇၵၼ် ပဵၼ်ၽူႈၶဵမ်တေႃႇၵၼ်ၼၼ်ႉၼႃႇ ဢမ်ႇယွမ်းၽႂ် သင်ပဵၼ်သင်ၵေႃႈ ၶႅင်ႇတေႃႇၵၼ်ၼၼ်ႉၼႃႇ ၽႂ်ၵေႃႈၽႂ်ၵျႃႉ မႂ်းၵေႃႈမႂ်းၶႅင်ႇၼႆ။ ဢိတ်ႇသရေးၵေႃႈဢမ်ႇယွမ်းဢီႇရၢၼ်း ဢီႇရၢၼ်းၵေႃႈဢမ်ႇယွမ်းဢိတ်ႇသရေး။ ႁဵတ်းသင်လႄႈ ၼႂ်းလေႇပၼွၼ်းလႄႈ ဢိတ်ႇသရေး တီႈလႆႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉ ဢိတ်ႇသရေးၼႆႉ လႆႈဝူၼ်ႉတူၺ်းဝႃႈ ထတ်းသၢင်တူၺ်းဝႃႈ လေႇပၼွၼ်း ႁိတ်ႉပူဝ်ႇလႃႉ ႁူႇတီႇ ၼႆၶႃႈၼေႃႈ သၢမ်မိူင်းၼႆႉ မၼ်းၵေႃႈပဵၼ်ဢူၺ်းလီၶွင်မိူင်းဢီႇရၢၼ်း။ ၵွပ်ႈပိူဝ်ႈၼႆလႄႈ ၼႂ်းၶေႃႈတူၵ်းလူင်းတင်းဢမေႇရိၵၢၼ်ႇလႄႈဢီႇရၢၼ်း လႆႈတူၵ်းလူင်းၵၼ်ၼၼ်ႉ ဢဝ်မႃးယဵတ်ႈသႂ်ႇၼႂ်းၶေႃႈၵႂၢမ်းလႄႈ လိၵ်ႈႁူမ်ႈမၢႆၼၼ်ႉ ၶေႃႈတူၵ်းလူင်းၵၼ်ဝႃႈ ဢိတ်ႇသရေးတွင်ႈထွႆတပ်ႉလႄႈ မီးၼႂ်းၶေႃႈတူၵ်းလူင်းၵၼ် ၼႆၶႃႈဝႃႈ။ ဢီႇရၢၼ်းၼႆႉ လႆႈမႃးဢဝ်ၼၼ်ႉမႃးဢၢင်ႈဝႃႈ ဢမ်ႇလႆႈ ၶေႃႈတူၵ်းလူင်းၼၼ်ႉမီးယဝ်ႉ သူတိုၵ်ႉလေႃႇၼႃႈသိုၵ်းၸူး ယူႇယူႇၵေႃႈ ပႆၸႂ်ႉႁိူဝ်းမိၼ်။ ၵမ်းၼႆႉ ဢိတ်ႇသရေးၼႆႉ ၶႂ်ႈပဵၼ်ၸိူင်ႉဝႃႈ သူၶႂ်ႈတူၵ်းလူင်းၵေႃႈတူၵ်းလူင်း ၵမ်းၵေႃႈ ၵႃႈတီႈလိူၼ်ၼႃႈ လေႃႇၼႃႈသိုၵ်း ၸႂ်ႉႁိူဝ်းမိၼ်တိုၵ်း ပွႆႇၶႆႇႁႂ်ႈတီႈ တေဢဝ်ႁႂ်ႈမၼ်းလၢပ်ႈၶၢပ်ႈပႅတ်ႈမူတ်း ႁႂ်ႈလိူဝ်မဵဝ်း ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ဢိတ်ႇသရေးၼႆႉ လႆႈတူၺ်းဝႃႈ လေႇပၼွၼ်း ၵုမ်ႇၸုမ်း ႁိတ်ႉပူဝ်ႇလႃႉ တီႈဢၼ်ၸုမ်းၵေႃႇၵၢၼ်ႁၢႆႉၼႆႉ မၼ်းယူႇၸမ်ဝၢၼ်ႈႁဝ်းမိူင်းႁဝ်း ၼႂ်းလႅၼ်လိၼ်ၸပ်းမိူင်းဢိတ်ႇသရေးႁဝ်း ပေႃးဢမ်ႇၸတ်းၵၢၼ်လႄႈ ယိုဝ်းပႅတ်ႈမၼ်းၼႆ ဢမ်ႇလႆႈ ၼႆၶႃႈၼေႃႈ။ ၸတ်းၵၢၼ်ပႅတ်ႈၸိူင်ႉၼႆ တိၵ်းတိၵ်း ၼႆၶႃႈၼေႃႈ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ ၶိုၼ်းမႃးတွပ်ႇတူဝ်ႈဝႃႈထႅင်ႈ ၵမ်းတိုၵ်ႉဝူၼ်ႉယူႇ ဝူၼ်ႉမႄးထတ်းသၢင် ဢုပ်ႇပၢင်ၵူဝ်း ဢုပ်ႇဢူမ်ၵၼ်တူၺ်း ၼႂ်းၽၢႆႇၽူႈမီးပုၼ်ႈၽွၼ်း ၽူႈမီးၸၼ်ႉ ၼႂ်းၼႃႈသိုၵ်းဝႃႈ ႁဝ်းတိုၵ်ႉတေတွပ်ႇတူဝ်ႈယူႇ တွပ်ႇတူဝ်ႈၵေႃႈ တေယိုဝ်းၶိုၼ်း ၼႆၶႃႈၼေႃႈ။ တေယိုဝ်းသႂ်ႇၶိုၼ်း ဢိတ်ႇသရေးၼႆႉ ပႆႇႁူႉဝႃႈမိူဝ်ႈလႂ် တိုၵ်ႉဝူၼ်ႉတူၺ်းယူႇ ၼႆၶႃႈၼေႃႈ။ ၵွပ်ႈပိူဝ်ႈၼႆလႄႈ ပေႃးမႃးဝူၼ်ႉတူၺ်း ငဝ်းလၢႆးထတ်းသၢင်တူၺ်း ဢီႇရၢၼ်းလႄႈ ဢမေႇရိၵႃႇၼႆႉ တူၵ်းလူင်းၵၼ်ယဝ်ႉယႃႇယဝ်ႉ မၼ်းၵေႃႈဢမ်ႇၵဵဝ်ႇၵၼ်တင်း လေႇပၼွၼ်း ဢမ်ႇၵဵဝ်ႇၵၼ်တင်း ႁူႇတီႇ ဢမ်ႇၵဵဝ်ႇၵၼ်တင်း ႁိတ်ႉပူဝ်ႇလႃႉယဝ်ႉ။ ၵွပ်ႈပိူဝ်ႈၼႆသေလႄႈ ႁဵတ်းသင်လႄႈ မၼ်းတိုၵ်ႉမႃးယုင်ႈၵဵဝ်ႇၶွင်ႈၵၼ်ယူႇ။ ႁဵတ်းသင်လႄႈ ဢိတ်ႇသရေးလႄႈ လေႇပၼွၼ်း ႁူႇတီႇ ႁိတ်ႉပူဝ်ႇလႃႉ တွပ်ႇတူဝ်ႈၵၼ် ထူဝ်းၼႃႈသိုၵ်း လေႃႇတိုၵ်း ၽဵဝ်ႈၵၼ်ယူႇ မိူဝ်ႈလဵဝ် ယၢမ်းၽွင်းမိူဝ်ႈလဵဝ်ၼႆႉ။ တႄႉ ဢီႇရၢၼ်းႁဵတ်းသင် မႃးယုင်ႈၸွမ်းၶလႃးၼႆ ၶႃႈတေသပ်းလႅင်းၼႄ။ ဢီႇရၢၼ်းၼႆႉ ပဵၼ်ဢူၺ်းလီၶွင်သၢမ်မိူင်းၼႆႉ ႁိတ်ႉပလွၵ်ႉ လေႇပၼွၼ်း ႁူးတီး သၢမ်မိူင်းၼႆႉ ပဵၼ်ဢူၺ်းလီ ပဵၼ်ပီႈပဵၼ်ၼွင်ႉၶွင်မိူင်းဢီႇရၢၼ်း။ ဢီႇရၢၼ်းၼႆႉ မၼ်းၵေႃႈဢမ်ႇယွမ်း ၸိူင်ႉႁိုဝ် သင်ၸိူဝ်ႉဝႃႈ မိူင်းမၼ်းၵတ်းယဵၼ် မိူင်းမၼ်းလွတ်ႈ မၼ်းၵေႃႈတေဢဝ်သၢမ်မိူင်းၼႆႉလွတ်ႈပႃး။ ၵွပ်ႈပိူဝ်ႈၼႆလႄႈ သၢမ်မိူင်းၼႆႉ ပဵၼ်ဢူၺ်းလီၶွင်မၼ်းလႄႈ ႁဵတ်းႁႂ်ႈ ဢိသရေးၼႆႉ လႆႈတူၺ်းဝႃႈ သၢမ်မိူင်းၼႆႉ ပဵၼ်ဢူၺ်းလီၶွင်ဢီႇရၢၼ်း ၵဝ်ၵေႃႈတေၸတ်းၵၢၼ်။ ၵဝ်ပဵၼ်ၽူႈၶဵမ်ၶွင်ဢီႇရၢၼ်း ဢီႇရၢၼ်းပဵၼ်ၽူႈၶဵမ်ၵဝ် ၵဝ်ၸတ်းၵၢၼ်ဢီႇရၢၼ်းလႆႈ ၵဝ်ၵေႃႈတွင်ႈၸတ်းၵၢၼ်သၢမ်မိူင်းၼႆႉလႆႈ။ ပေႃးၵဝ်ဢမ်ႇၸတ်းၵၢၼ်သၢမ်မိူင်းၼႆႉလႆႈ ၵဝ်ၵေႃႈဢမ်ႇၸတ်းၵၢၼ်မိူင်းဢီႇရၢၼ်းလႆႈ။ ၵွပ်ႈပိူဝ်ႈၼႆလႄႈ သင်ၽႅင်ၵေႃႈ ႁူးတီး ၵွပ်ႈပိူဝ်ႈၼႆလႄႈ ဢိသရေးၼႆႉၵေႃႈ လႆႈမႃးဝူၼ်ႉတူၺ်းဝႃႈ ပေႃးဝႃႈဢီႇရၢၼ်းၼႆႉ ဢမ်ႇပွႆႇသၢမ်မိူင်းၼႆႉ တိုၵ်ႉၶဝ်ႈမႃးယုင်ႈၵဵဝ်ႇၸွမ်းယူႇ ၵွပ်ႈပိူဝ်ႈၼႆသေလႄႈ မၼ်းပဵၼ်ဢူၺ်းလီၶွင်မိူင်းဢီႇရၢၼ်း။ ပေႃးၵဝ်ၸတ်းၵၢၼ်မိူင်းဢီႇရၢၼ်းဢမ်ႇလႆႈ သၢမ်မိူင်းၼႆႉ ၵဝ်ၵေႃႈၸတ်းၵၢၼ်ဢမ်ႇလႆႈ။ ၵွပ်ႈပိူဝ်ႈၼႆသေလႄႈ ၵဝ်တေၸတ်းၵၢၼ်သၢမ်မိူင်းၼႆႉၵွၼ်ႇ။ ၸတ်းၵၢၼ် ၸုမ်းၵေႃႇၵၢၼ်ႁၢႆႉ ႁိတ်ႉပလွၵ်ႉ လေႇပၼွၼ်း ႁူးတီး ၼႆၶႃႈၼေႃႈ။ မၼ်းပဵၼ်မိူင်းတီႈဢၼ်ယူႇၸပ်းမိူင်းၵဝ် မၼ်းယူႇတီႈမိူင်းတီႈဢၼ်ပဵၼ်ၽႆးၽေးႁၢႆႉ တွၼ်ႈတႃႇမိူင်းဢိသရေးၶွင်ႁဝ်း။ ၵွပ်ႈပိူဝ်ႈၼႆလႄႈ ဢမ်ႇယဝ်ႉဢမ်ႇဝၢႆး မီးၸုမ်းၼိုင်ႈယဝ်ႉၸုမ်းၼိုင်ႈ ၽူဝ်ႇၶိုၼ်ႈမႃး၊ ၸုမ်းၼိုင်ႈယဝ်ႉၸုမ်းၼိုင်ႈ ႁၢႆၵႂႃႇ ၸုမ်းၼိုင်ႈၶိုၼ်ႈမႃး။ ၵွပ်ႈပိူဝ်ႈၼႆသေလႄႈ မၼ်းမီးၽၢႆႇယူႇတၢင်းလင်မၼ်းၼႆႉ သူင်ႇမၢၵ်ႇမိုဝ်းၸိုၼ်းယၢမ်း ၸွႆႈထႅမ်ပၼ်ယူႇ ၼၼ်ႉၵေႃႈ မိူင်းဢီႇရၢၼ်း ၼႆၶႃႈၼေႃႈ။ ၽၢႆႇတၢင်းဢိသရေး တူၺ်းထိုင်ဝႃႈၸိူင်ႉၼႆ ၼႆၶႃႈ။ ၵမ်းၼႆႉ ဢိသရေးၼႆႉ လႆႈမႃးလၢတ်ႈၼႄဝႃႈ ၵဝ်တွင်ႈၸႂ်ႉဢဵၼ်ႁႅင်းလႄႈၼႃႈသိုၵ်း၊ ၵဝ်တွင်ႈဝၢင်းမၢၵ်ႇလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်း၊ ၵဝ်တွင်ႈသူင်ႇဢဵၼ်ႁႅင်း ၸုမ်းၵွင်တပ်ႉဢိသရေးၼႆႉ ပိူဝ်ႈတႃႇတေၶဝ်ႈပႆယူႇၼႂ်းလေႇပၼွၼ်းၵေႃႈယဝ်ႉ ၼမ်ႇပၢတ်ႈၼိုင်ႈ သၼုၼ်ၵႃႇသႃႇ တၢပ်ႈပၼ်လၢပ်ႈၶၢပ်ႈပဵၼ်ၼႃႈၵွင်မူတ်းယဝ်ႉၶႃႈၼႃႈ။ မႃးထႅင်ႈၼမ်ႇပၢတ်ႈသွင် တၢင်းသီႇရီႇယႃႇ၊ မႃးထႅင်ႈၼမ်ႇပၢတ်ႈသၢမ် လေႇပၼွၼ်း။ ႁူးတီးလႄႈ လေႇပၼွၼ်း ႁိတ်ႉပလွၵ်ႉၼႆႉ မၼ်းၶႂ်ႈပဵၼ်သၢႆလဵဝ်ၵၼ်ယူႇယဝ်ႉ။ ၽၢႆႇတၢင်းဢိသရေးလႄႈ မွင်းဝႃႈၸိူင်ႉၼၼ် တူၺ်းဝႃႈၸိူင်ႉၼၼ် လၢတ်ႈဝႃႈ ရူမ်ၵၼ်မူတ်းၵေႃႈ ပဵၼ်လေႇပၼွၼ်းၵၼ်ၼၼ်ႉၵူၺ်း။ တႄႇၼႂ်းၽၢႆႇၼႂ်းသၢမ်မိူင်းၼႆႉ ၵဝ်လႆႈသူင်ႇဢဵၼ်ႁႅင်းၵွင်တပ်ႉၼႃႈသိုၵ်း ပိူဝ်ႈတႃႇတေၵႂႃႇၵုမ်းၵမ်လႄႈ တႃႇတေၸတ်းၵၢၼ်ပႅတ်ႈ။ သင်ပဵၼ်သင်ၵေႃႈ ဢိသရေးၼႆႉ တေၵဵပ်းလႄႈ ထွၼ်ႁၢၵ်ႈထွၼ်ၶူၼ်ပႅတ်ႈမူတ်း ဢမ်ႇပၼ်လိူဝ်သၢၵ်ႈလိူဝ်ၶူၼ်၊ တေၸတ်းၵၢၼ်ပႅတ်ႈမူတ်း တင်ႈတႄႇႁူဝ်တေႃႇငဝ်ႈ ငဝ်ႈတေႃႇပၢႆ ၼႆၶႃႈၼႃႈ။ ပေႃးဢမ်ႇၶိုင်ၵၢၼ်ၸိူင်ႉၼႆၼႆ ၼႂ်းတၢင်းၼႃႈၼၼ်ႉ ၵူၼ်းဝၢၼ်ႈၵူၼ်းမိူင်းဢိသရေးၵဝ် မိူင်းဢိသရေးၵဝ် ယူႇၼႂ်းဝူင်းလွမ်ႉၶွင်မိူင်းၵလႃး ဢၼ်ပူၵ်းႁူဝ်ၼၼ်ႉ ၼႆၵေႃႈ ၸုမ်းၵေႃႇၵၢၼ်ႁၢႆႉၼၼ်ႉ ၵဝ်တေဢမ်ႇလႆႈယူႇသၢၵ်ႈသႃႇ ၵဝ်တေယၢပ်ႇၸႂ်ၵႂႃႇတၢင်းၼႃႈၼၼ်ႉ တဵမ်လုၵ်ႈတဵမ်လၢၼ် တဵမ်ၸိူဝ်ႉၶိူဝ်းၼႂ်းဝၢၼ်ႈမိူင်းၵဝ်။ ၵွပ်ႈပိူဝ်ႈၼႆသေလႄႈ ဢိသရေးၼႆႉ မၼ်းၵေႃႈလႆႈထူဝ်းၼႃႈသိုၵ်း လေႃႇတိုၵ်း ပၢတ်ႇတိၵ်းတိၵ်း ဝူၼ်ႉၸိူင်ႉၼႆလႄႈ ၵေႃႈလႆႈမႃး ၶုၼ်ၼႃႇယူၵ်ႉ ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းမိူင်းဢိသရေး ၵေႃႈလႆႈမႃးလၢတ်ႈဝႃႈ ဢမ်ႇထွႆ ဢမ်ႇထွႆ ပဵၼ်ၸိူင်ႉႁိုဝ်ၵေႃႈဢမ်ႇထွႆ လႆႈမႃးလၢတ်ႈၵၼ်ၼၼ်ႉဝႃႈ ၵဝ်တေထူဝ်းၼႃႈသိုၵ်း လေႃႇတိုၵ်းႁႂ်ႈလႆႈၵေႃႈပႂ်ႉ ပိူဝ်ႈတႃႇတေၵုမ်းၵမ် ၼႂ်းလႅၼ်လိၼ်ၵဝ် ႁႂ်ႈပေႃးလွတ်ႈၽေးၵႂႃႇၼၼ်ႉ ၵဝ်တေဢမ်ႇထွႆ တႃႇသၢမ်မိူင်းၼႆႉ တွင်ႈလႆႈဝၢင်းဢဵၼ်ႁႅင်းလႄႈ ၼႃႈသိုၵ်းဝႆႉ ၵႃႇသႃႇၵေႃႈလီ သီႇရီႇယႃႇ လႄႈၵေႃႈ လေႇပၼွၼ်း ၼႂ်းသၢမ်မိူင်းၼႆႉၶႃႈၼေႃႈ။ တီႈတႄႉပိူင်လူင်တႅတ်ႈတႅတ်ႈ တီႈတႄႉလိုၵ်ႉလိုၵ်ႉမၼ်းတႄႉၼႃႇ ဢိသရေးၼႆႉ တေဢမ်ႇဝူၼ်ႉၵႃႈၼၼ်ႉၵူၺ်း၊ တေပၢႆးဝူၼ်ႉလႄႈ ပၢႆးပိင်ႇၺႃႇဢၼ်ဝူၼ်ႉၼၼ်ႉ တေထတ်းသၢင်လိုၵ်ႉၵႂႃႇၼၼ်ႉထႅင်ႈ။ ၼင်ႇႁိုဝ်ပေႃးတေလႆႈၸတ်းၵၢၼ်ၸုမ်းဢၼ်ၵေႃႇၵၢၼ်ႁၢႆႉတေႃႇၼႂ်းမိူင်းဢိသရေးၼၼ်ႉၼႃႇ။ လႆႈဝႃႈၶၢဝ်ႇႁူဝ်ၶေႃႈၼႆႉၵေႃႈ လႆႈဝႃႈပဵၼ်ၶၢဝ်ႇဢၼ်မႃးမႂ်ႇမႂ်ႇလႄႈ ဢၼ်ယဵၼ်ၵႂႃႇၵမ်းၼိုင်ႈ ၶေႃႈတူၵ်းလူင်းတင်းဢမေႇရိၵႃႇလႄႈ ဢီႇရၢၼ်း တူၵ်းလူင်းၵၼ်ဝႃႈၼၼ်ႉ ယဵၼ်ၵႂႃႇၵမ်းၼိုင်ႈ။ ၵမ်းၼႆႉ ၽႂ်ဢမ်ႇၶိုၼ်းမႃးလုၵ်ႉတီႈမိူင်းဢိသရေးလႄႈ လေႇပၼွၼ်း လႄႈၵေႃႈ ဢီႇရၢၼ်း ၶဝ်ႈမႃးၸွမ်းထႅင်ႈ။ ဢီႇရၢၼ်းၵေႃႈ ဢမ်ႇယွမ်းပွႆႇ။ ပေႃးမႃးဝူၼ်ႉတူၺ်း ငဝ်းလၢႆးထတ်းသၢင်တူၺ်းၼေႃႈ ဢိသရေးၼႆႉ ဢမ်ႇလႆႈၵႂႃႇတူၵ်းလူင်းၵၼ်တင်းဢီႇရၢၼ်း။ လႄႈၵေႃႈ ဢမ်ႇၵႂႃႇၵဵဝ်ႇၶွင်ႈဢီႈသင်ၵၼ်တင်း ဢမေႇရိၵႃႇလႄႈ ဢီႇရၢၼ်း တီႈမီးၶေႃႈတူၵ်းလူင်းၵၼ် တီႈပူၼ်ႉမႃးၼၼ်ႉ။ တႄႇဝႃႈ ဢီႇရၢၼ်းၼႆႉ သမ်ႉတိုၵ်ႉၶဝ်ႈမႃးၵဵဝ်ႇၶွင်ႈယုင်ႈၸွမ်းယူႇ။ ၵွပ်ႈပိူဝ်ႈၼႆသေလႄႈ ၼႂ်းမိူင်းဢိတ်ႇသရေးၼႆႉ ၽူႈၼမ်းၵွင်တပ်ႉဢိတ်ႇသရေးၵေႃႈ လႆႈမွင်းဝႃႈ တူၺ်းဝႃႈ ဢီႇရၢၼ်းၼႆႉ ၶႂ်ႈမႃးၵဝ်း ၶႂ်ႈမႃးယုင်ႈ ၶႂ်ႈမႃးၸွႆႈထႅမ်ဢူၺ်းလီမၼ်း တႃႇသၢမ်မိူင်း ႁူးတီး လေႇပႃႇၼွၼ်း ၵေႃႈ ႁိတ်ႉပူဝ်ႇလႃႉ ၵုမ်ႇၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉ။ တႄႇၽၢႆႇၼႂ်းဢီႇရၢၼ်းတႄႉ တေတူၺ်းဝႃႈ ပဵၼ်ဢူၺ်းလီၶွင်မၼ်း ဢမ်ႇလႆႈၵေႃႇၵၢၼ်ႁၢႆႉသင်။ တႄႇမိူင်းဢိတ်ႇသရေးၼႆႉ လႆႈဝႃႈ မွင်းဝႃႈ ပဵၼ်ၸုမ်းၵေႃႇၵၢၼ်ႁၢႆႉတေႃႇ ၼႂ်းမိူင်းမၼ်း မၼ်းၵေႃႈလႆႈၸတ်းၵၢၼ်ထူဝ်းၼႃႈသိုၵ်းဢဵၼ်ႁႅင်း ႁႂ်ႈပၼ် တူၺ်းၶၢဝ်ႇတူၺ်းငၢဝ်း လဝ်ႈငၢႆး ဢမ်ႇပေႃးၶႂ်ႈၶႅမ်ႉ ဢၢပ်ႈတေၸတ်းၵၢၼ်မိူၼ် ထၼူၼ်ၵႃႇသႃႇ မိူဝ်ႈပူၼ်ႉမႃး မႂ်ႇမႂ်ႇၼႆႉၶႃႈၼေႃႈ။ ဝၼ်းၼိုင်ႈ ပႆႇထိုင်လီၶႃႈၼေႃႈ။ ၵွင်တပ်ႉဢဵၼ်ႁႅင်းတၢင်းဢိတ်ႇသရေးၼႆႉ လႆႈထူဝ်းၼႃႈသိုၵ်း လေႃႇတိုၵ်းတီႈမိူင်းလေႇပႃႇၼွၼ်းၼႆႉ ႁဵတ်းႁႂ်ႈ ၽၢႆႇတႁၢၼ်ဢိတ်ႇသရေးၵေႃႈ လႆႈမၢတ်ႇၸဵပ်းတႃႇသီႇၵေႃႉ လွင်ႈလူႉႁၢႆတၢႆၼၼ်ႉ ပႆႇႁူႉသဵၼ်ႈၸၢႆမၢႆၸွမ်း။ တႄႇဝႃႈ ပေႃးလႆႈထူဝ်းၼႃႈသိုၵ်း ၶဝ်ႈၵႂႃႇလိုၵ်ႉၵႂႃႇၼၼ်ႉထႅင်ႈၵေႃႈ မီးႁႂ်ႈၵူၼ်းလႆႈတၢႆထႅင်ႈသွင်ၵေႃႉ မၢတ်ႇၸဵပ်းထႅင်ႈလဵၵ်ႉၼွႆႉ။ ၵမ်းၼႆႉ ၽၢႆႇၽူႈၼမ်းႁိတ်ႉပူဝ်ႇလႃႉၼၼ်ႉၵေႃႈ တင်းႁူးတီးၼၼ်ႉၵေႃႈ တင်းလေႇပႃႇၼွၼ်းၼႆႉ လႆႈမႃးၵၢဝ်ႇလၢတ်ႈထိုင်ဝႃႈ တင်ႈတႄႇမီးပၢင်တိုၵ်းၵၼ်မႃး တင်းဢိတ်ႇသရေးလႄႈ လေႇပႃႇၼွၼ်း ႁိတ်ႉပူဝ်ႇလႃႉၼၼ်ႉၵေႃႈ တင်းဢီႇရၢၼ်း ၸႃႉၵႂႃႇၸိူဝ်းၼႆႉ တင်ႈတႄႇမီးပၢင်တိုၵ်း တင်ႈတႄႇမီးလွင်ႈၸုတ်ႇၾႆးၽဝ်လုၵ်ႉၵၼ်မႃး မိူဝ်ႈၼၼ်ႉၼႃႇ ၸူၼ်ၵႂႃႇထိုင်မိူဝ်ႈလဵဝ်ၼႆႉ ၾႆးဢမ်ႇပႆႇမွတ်ႇ ႁဵတ်းႁႂ်ႈၶိူၼ်းၵူၼ်းဢၼ်လႆႈလူႉၵူၼ်ႇၵွႆၽင်း လေႇပႃႇၼွၼ်း ႁဵမ်ၵႃႈၼႂ်းၵုမ်ႇတင်းႁိတ်ႉပူဝ်ႇလႃႉၼႃႇၶႃႈၼေႃႈ လႆႈလူႉၽင်းၵႂႃႇ 90,000 ပၢႆ တမ်သႅၼ် လင်ၶႃးႁိူၼ်းၶႃႈၼႃႇ။ ၵူၼ်းဢၼ်လႆႈပၢႆႈၽေးၵေႃႈ လႆႈပၢႆႈၽေး တွၼ်ႈၸႃႉလူင်မၼ်း ပၢင်တိုၵ်းၼၼ်ႉ ပၢႆႈၵႂႃႇ ၵူႈတီႈၵူႈတၢင်းၵေႃႈ မႅၼ်ႈယူႇတီႈ ၽူႈဢဵၼ်ႁႅင်းၵူၼ်းယူႇ 1,200,000 ပၢႆ ၼႆၶႃႈဝႃႈ လႆႈမႃးလၢတ်ႈၸိူင်ႉၼႆ။ တႄႇၽၢႆႇၼိုင်ႈလႄႈ ၽၢႆႇၼိုင်ႈၼႆႉၵေႃႈ ၽႂ်ၵေႃႈဝႃႈၽႂ်ၵႄႈ ၽႂ်ၵေႃႈဝႃႈၽႂ်ၶႅၼ်ႇ။ တႄႇပေႃးမႃးဝူၼ်ႉတူၺ်း ၸုမ်းဢၼ်ၵေႃႇၵၢၼ်ႁၢႆႉတႄႉတႄႉ မၼ်းႁၢမ်ႈပဵၼ်ၸုမ်းတီႈဢၼ်ဢိတ်ႇသရေးၼႆႉ ၶႂ်ႈၵဵပ်းပႅတ်ႈ ၶႂ်ႈၸတ်းၵၢၼ်ပႅတ်ႈ ၶႂ်ႈတၢပ်ႈပၼ်ပဵၼ်လၢပ်ႈၶၢတ်ႈၼႃႈၵွင်ပႅတ်ႈ ၶႂ်ႈပၼ်ယူႇၼၼ်ႉၶႃႈၼႃႇၼေႃႈ။ ငဝ်းလၢႆးပဵၼ်ၸိူင်ႉၼႆ။ ၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ လႆႈမႃးတွပ်ႇတူဝ်ႈ လၢတ်ႈၶေႃႈၵႂၢမ်းမႃးထႅင်ႈၵမ်းၼိုင်ႈဝႃႈ ယိုၼ်ႈၶမ်းၶၢတ်ႇပၼ်သူ ဢိတ်ႇသရေး ဢမ်ႇၼၼ်ၵေႃႈ ယွၼ်းသူင်ႇလိၵ်ႈၽိုၼ်တီႈထိုင်ၶုၼ်ဢမေႇရိၵၢၼ်ႇ ၶုၼ်တူဝ်ႇၼႄႇထရမ်ႉ ႁႂ်ႈၸွႆႈၸတ်းၵၢၼ်ပၼ် ထွႆဢဵၼ်ႁႅင်းလႄႈ ၵွင်တပ်ႉဢိတ်ႇသရေးပၼ် မႃးပဵၼ်ႁိူဝ်းမိၼ်လူပ်း မႃးပဵၼ်ၵႃးၵၢပ်ႇလဵၵ်း မႃးၽၢႆႇတိုၵ်းၵၢင်ႁၢဝ်ၼိူဝ်ၼမ်ႉ ႁႂ်ႈထွႆၵႂႃႇၵမ်းလဵဝ်။ ဢိတ်ႇသရေးၶိုၼ်းမႃးတွပ်ႇဝႃႈ ၵဝ်ထွႆဢမ်ႇလႆႈ၊ ပေႃးတေႁႂ်ႈၵဝ်ထွႆၼႆ ထွႆဢမ်ႇလႆႈ။ ပူၼ်ႉမႃးၶၢဝ်းတၢင်း တင်ႈတႄႇပီ 2567 ၼႃႇ 68 69 ပူၼ်ႉမႃး ၵိူပ်ႇ 3 ပီၼႃႇ လေႇပႃႇၼွၼ်း ဢမ်ႇမီးသင်လီၶိုၼ်ႈ၊ မီးတႄႉၸုမ်းၽူႈၵေႃႇၵၢၼ်ႁၢႆႉ ၶဝ်ႈမႃးတၢပ်ႈမိူင်းၵဝ် ယိုဝ်းၼႂ်းလႅၼ်လိၼ်သိုၵ်းၵဝ် ၼႂ်းမိူင်းဢိတ်ႇသရေးၵဝ်တိၵ်းတိၵ်း။ ၵဝ်ၸမ်ပဵၼ်တွင်ႈယူႇ တွင်ႈၵုမ်းၵမ် တွင်ႈသူင်ႇဢဵၼ်ႁႅင်းသိုၵ်း လေႃႇတိုၵ်းတိၵ်းတိၵ်း ဝႃႈၼင်ႇၼႆ။ လေႇပႃႇၼွၼ်းၵေႃႈ ၶွပ်ႈၶုမ်ႇလႆႈ ႁႅင်းလႄႈ လေႇပႃႇၼွၼ်း ၶွပ်ႈၶုမ်ႇလႆႈ ၸိူင်ႉၼၼ်ၼႆ ပေႃးမႃးဝူၼ်ႉထတ်းသၢင်တူၺ်း ဢိတ်ႇသရေး ဝူၼ်ႉဝႃႈ လေႇပႃႇၼွၼ်းၵေႃႈ ပဵၼ်ၸုမ်းလုၵ်ႈၼွင်ႉဢီႇရၢၼ်း၊ ႁိတ်ႉပူဝ်ႇလႃႉၵေႃႈ ပဵၼ်တီႈဢီႇရၢၼ်းမႃးၸွႆႈဢဵၼ်ႁႅင်း၊ ႁူးတီးၼႆႉၵေႃႈ ပဵၼ်တီႈဢီႇရၢၼ်း တီႈမႃးၸွႆႈထႅမ် ၼႆႉၵေႃႈ ပဵၼ်ဢူၺ်းလီၶွင်မိူင်းဢီႇရၢၼ်းမူတ်းၼၼ်ႉ ဝႃႈသီႇရီႇယႃႇ ဝႃႈသၼုၼ်ၵႃႇသႃႇ ဝႃႈသီႇရီႇယႃႇ ဝႃႈလေႇပႃႇၼွၼ်း ဝႃႈႁိတ်ႉပူဝ်ႇလႃႉ ဝႃႈတၢင်းၵုမ်ႇႁူးတီးၼႆႉၶႃႈၼေႃႈ။ တႄႉလႆႈမီးၶေႃႈတူၵ်းလူင်းၵၼ်ဝႆႉ မိူဝ်ႈပွၵ်ႈၵမ်းထီႉႁႃႈ ပူၼ်ႉမႃးၼႆႉ တီႈမိူင်းသဝိတ်ႉသလႅၼ်းၶႃႈလူးၼေႃႈ။ တီႈလႄႈ မီးၶေႃႈတူၵ်းလူင်းၵၼ်တင်းၵုမ်ႇႁိတ်ႉပူဝ်ႇလႃႉ ၼၼ်ႉၵေႃႈ လေႇပႃႇၼွၼ်းလႄႈတင်းဢိတ်ႇသရေးၼၼ်ႉ ဢမ်ႇမီးၽွၼ်း ဢမ်ႇမီးပုၼ်ႈၽွၼ်း ဢမ်ႇမီးၽွၼ်းလီသင်မၼ်း တိုၵ်းတေႃႇတိုၵ်းၵၼ်ယူႇ ထူဝ်းၼႃႈသိုၵ်း ဢဵၼ်ႁႅင်းႁၢႆၵၼ်ယူႇ မိူဝ်ႈလဵဝ်ၼႆႉ။ ပေႃးဢဝ်တႄႉတႄႉၼႆႉ ဢိတ်ႇသရေးၼႆႉ ဢဵၼ်ႁႅင်းၶႅင်ၵႅင်ႇ ဢီႇရၢၼ်းတႄႉ ဢမ်ႇဝႃႈ ဢီႇရၢၼ်းတႄႉ ဢမ်ႇလၢတ်ႈတႄႉ ဢီႇရၢၼ်းတႄႉ ဢဵၼ်ႁႅင်းယႂ်ႇယူႇယဝ်ႉၼေႃႈ မႁႃႇဢမ်းၼၢတ်ႈမိူၼ်ၵၼ်။ တႄႇၵမ်းၼႆႉ ၽၢႆႇတၢင်းဢီႇရၢၼ်းၼႆႉ လႆႈမႃးလၢတ်ႈထႅင်ႈၵမ်းၼိုင်ႈဝႃႈ ပေႃးသႁရတ်ႉဢမေႇရိၵႃႇၼႆႉ ၸတ်းၵၢၼ်ဢိတ်ႇသရေးဢမ်ႇလႆႈ ႁႂ်ႈထွႆတပ်ႉဢမ်ႇလႆႈ လႄႈၵေႃႈ ၵဝ်ၶႃႈမိူင်းဢီႇရၢၼ်းၼႆႉ ၼႂ်းၵွင်တပ်ႉဢဵၼ်ႁႅင်း တၢင်းပတိဝတ်ႉဢိတ်ႇသလၢမ်ႇ တီႈဝႃႈၼၼ်ႉ ႁိုဝ်ဝႃႈ IRGC တီႈပဵၼ်ၵွင်တပ်ႉဢဵၼ်ႁႅင်းၶွင်မိူင်းဢီႇရၢၼ်းၼႆႉ လႆႈမႃးလၢတ်ႈထိုင် ပိုၼ်ၽၢဝ်ႇထိုင် ၽၢင်ႉထိုင် ဢိတ်ႇသရေးဝႃႈ သူတေထွႆဢမ်ႇထွႆ၊ ပေႃးသူထွႆၵေႃႈ ထွႆလီလီ၊ ပေႃးသူဢမ်ႇထွႆၵေႃႈ ၵဝ်တေၸႂ်ႉဢဵၼ်ႁႅင်း လၢၵ်ႈၼၢၵ်ႈၵုင်ႇၵၢင်ႇ ထူဝ်းၼႃႈသိုၵ်း ႁႂ်ႈသူ တၢင်းထွႆ တၢင်းၼမ်ႉတႃ ၼႆၶႃႈဝႃႈ။ ႁႂ်ႈသူတၢင်းသုမ်း ဢမ်ႇၵႃး သုမ်းၵူၼ်း ဢမ်ႇပႃး လႆႈထွႆထပ်းပႃး ၼႆဝႃႈ။ ၵဝ်တေလႆႈပင်းၶပ်းလႄႈ ၵေႃႈလႆႈတဵၵ်းတဵင်တီႈၼၼ်ႈတေႃႇသူ ၼႆဝႃႈ။ ဢီႇရၢၼ်ႇၼႆႉ လႆႈမႃးလၢတ်ႈတႄႉ တွပ်ႇယိုၼ်ႈၶမ်းၶၢတ်ႇထိုင်မိူင်းဢိတ်ႇသရေး။ ၵမ်းၼႆႉ လႆႈဝႃႈငဝ်းလၢႆးၼႆၵေႃႈ ဢမ်ႇၶႂ်ႈၶႅမ်ႉၶႃႈၼႃႇ။ ဢိတ်ႇသရေးလႄႈတင်းဢီႇရၢၼ်ႇၼႆႉၵေႃႈ မၼ်းပဵၼ်ၽူႈၶဵမ်ၵၼ်ယူႇယဝ်ႉ၊ တီႈပူၼ်ႉမႃးၵေႃႈ တိုၵ်းၵၼ်ယူႇယဝ်ႉ။ ၵမ်းၼႆႉ ဢီႇရၢၼ်ႇလႄႈဢမေႇရိၵၢၼ်ႇၼႆႉ လႆႈတူၵ်းလူင်း ၶေႃႈတူၵ်းလူင်း ယုတ်းယိုဝ်းၵၼ် တႃႇ 60 ဝၼ်းၼႃႇ။ တႄႇဢီႇရၢၼ်ႇၼႆႉ ဢမ်ႇယွမ်း ဢမ်ႇၶႂ်ႈမႃးယုင်ႈၸွမ်းယူႇၼႂ်းမိူင်းလေႇပႃႇၼွၼ်ႇလႄႈတင်း ႁူႇတီႇ ႁိတ်ႉပူဝ်ႇလႃႉၼႆႉ ၵွပ်ႈပိူဝ်ႈၼႆ မၼ်းပဵၼ်ဢူၺ်းလီၶွင်မိူင်းဢီႇရၢၼ်ႇ။ တႄႇဢိတ်ႇသရေးၵေႃႈ ဝူၼ်ႉဝႃႈ တေလႆႈမီး တြဵမ်းၵၢၼ် ဢဵၼ်ႁႅင်းၼႃႈသိုၵ်း လေႃႇတိုၵ်းမိူၼ်ၵၼ် ပႂ်ႉႁပ်ႉမိုဝ်းမိူၼ်ၵၼ်။ ငဝ်းလၢႆး ဢမ်ႇၶႂ်ႈၶႅမ်ႉလႅပ်ႈၶႃႈ ယၢမ်းလဵဝ်ၶႃႈၼေႃႈ တင်းဢီႇရၢၼ်ႇလႄႈဢိတ်ႇသရေး ဢမေႇရိၵၢၼ်ႇတႄႉ ဢမ်ႇၶႂ်ႈလၢတ်ႈသင်တႄႉ။ ယၢင်ႇၸိူင်ႉႁိုဝ်ၼႆၵေႃႈ ဢီႇရၢၼ်ႇၵေႃႈ လႆႈတူၵ်းလူင်းတင်းဢမေႇရိၵၢၼ်ႇယဝ်ႉ။ ၵမ်းၼႆႉ ဢမေႇရိၵၢၼ်ႇၵေႃႈ ပဵၼ်ဢူၺ်းလီၶွင်မိူင်းဢိတ်ႇသရေး ဢိတ်ႇသရေးၵေႃႈ လႆႈမႃးလၢတ်ႈဝႃႈ တေဢမ်ႇတွပ်ႇတူဝ်ႈ တေဢမ်ႇယိုဝ်းသင် ပေႃးဝႃႈပဵၼ်ဢမေႇရိၵၢၼ်ႇႁဝ်းယိုဝ်းမႃး ၸိူင်ႉႁိုဝ်ၵေႃႈယဝ်ႉ ဢမေႇရိၵၢၼ်ႇၼႆႉ ပဵၼ်ဢူၺ်းလီၶွင်ႁဝ်း သင်ပဵၼ်ပီႈဢၢႆႈၼႆၶႃႈၼေႃႈ။ တႄႇပေႃးပဵၼ်ဢီႇရၢၼ်ႇတႄႉ ဢိတ်ႇသရေးၵေႃႈ ဢမ်ႇယွမ်း ယိုဝ်းမႃး ယိုဝ်းၵႂႃႇ တူပ်းမႃးတူပ်းၵႂႃႇ ၸွႆႉမၢၵ်ႇလူင် ယိုဝ်းမႃးၵေႃႈ ၸွႆႉမၢၵ်ႇလူင်ႁၢႆၵႂႃႇ ၸွႆႉႁိူဝ်းမိၼ်မႃးၵေႃႈ ၸွႆႉၽုင်ႁိူဝ်းမိၼ် ပဵၼ်ပၢၵ်ႇပၢၵ်ႇလမ်း တူပ်းၶဝ်ႈၵႂႃႇမိူင်းဢီႇရၢၼ်ႇ။ ၵွပ်ႈပိူဝ်ႈၼႆသေလႄႈ ငဝ်းလၢႆးတီႈဝႃႈၼႆႉ ဢမ်ႇၶႂ်ႈၶႅမ်ႉ ပဵၼ်ပၢင်တိုၵ်း လႆႈယိုဝ်းၵၼ်တင်း ဢိတ်ႇသရေးလႄႈတင်းဢီႇရၢၼ်ႇထႅင်ႈ လႆႈမႃးတွပ်ႇတူဝ်ႈ လၢတ်ႈသဵင်ၶႅင်ႁၢဝ်ႈႁႅင်းသႂ်ႇၵၼ်ထႅင်ႈၵမ်းၼိုင်ႈၼႃႇၶႃႈၼေႃႈ ၼႂ်းၶၢဝ်းၶိဝ်းဝူင်ႈၼႆႉၼႃႇၶႃႈၼေႃႈ။ တႄႇတင်းမိူင်းလေႇပႃႇၼွၼ်ႇလႄႈ ၸုမ်းႁိတ်ႉပူဝ်ႇလႃႉၼႆႉ တင်းၵုမ်ႇႁူႇတီႇၼႆႉ ဢၼ်ပဵၼ်ၽူႈၵေႃႇၵၢၼ်ႁၢႆႉ ပဵၼ်ၽေးတွၼ်ႈတႃႇမိူင်းဢိတ်ႇသရေး ဢိတ်ႇသရေးၵေႃႈ လႆႈမႃးလၢတ်ႈၶမ်းၶၢတ်ႇဝႃႈ ၵဝ်တေၵဵပ်းပႅတ်ႈ ဢဝ်ႁႂ်ႈမၼ်းမူတ်းပႅတ်ႈ သုတ်းသဵင်ႈပႅတ်ႈ ပေႃးဢမ်ႇမီးၵူၼ်းလႅၼ် ၸပ်းယိပ်းမၢၵ်ႇမႆႉ ၸိုၼ်းယၢမ်းၵွင်ႈၵၢင်ႇ ၵူၼ်းႁၢႆႉ ၵေႃႇၸုမ်းၶိုၼ်ႈမႃးထႅင်ႈၼႃႇ ႁႂ်ႈမၼ်းႁၢႆမူတ်းၵွၼ်ႇ ၵဝ်ထိုင်တေထွႆထပ်း ဝႃႈၼႆ။ ဢိတ်ႇသရေးတႄႉ လႆႈမႃးယိုၼ်ႈၶမ်းၶၢတ်ႇတေႃႇၸိူင်ႉၼႆ ပဵၼ်ငၢႆႈပဵၼ်ၵၢၼ် ပဵၼ်ယိင်ႈၵေႃႈ တွပ်ႇမႃး သူတွပ်ႇမႃးၵေႃႈ တွပ်ႇၵႂႃႇ ယိုဝ်းၵၼ် ဢမ်ႇယွမ်းဝႃႈ ဢမ်ႇထၢတ်ႇၼၼ်ႉ ၵဝ်ၵေႃႈမီးဢဵၼ်ႁႅင်း သူၵေႃႈမီးႁႅင်း ဢဝ်သူဝႃႈ ၵဝ်တေလေႃႇတိုၵ်း ၼႃႈသိုၵ်း ပၢတ်ႇပၼ်သူ ႁႂ်ႈပေႃးလပ်ႉၶၢပ်ႈပဵၼ်ၼႃႈၵွင်မူတ်း ၼၼ်ႉၵူၺ်း။ တူၺ်းတီႈပိူင်လူင်မၼ်းလႄႈ သၼုၼ်ၵႃႇသႃႇ ႁႃးမၢတ်ႉ တေၵွႆလပ်ႉၶၢပ်ႈပဵၼ်ၼႃႈၵွင်မူတ်းတင်းမိူင်းၶႃႈၼႃႇ။ ဢိတ်ႇသရေးၼႆႉၵေႃႈ လႆႈဝႃႈ ဢမ်ႇသူၼ်ၸႂ်ၼႃႈၼႆ တၢပ်ႈၽူႈၼႃႈသိုၵ်း လေႃႇတိုၵ်းမႄးလဵဝ်ၶႃႈၼေႃႈ။ လႆႈဝႃႈပဵၼ်မႁႃႇဢမ်းၼၢတ်ႈ လႄႈပဵၼ်ဢဵၼ်ႁႅင်းၶိုင်ၶၢမ်း ဢၼ်ၼေႃႈ မိူင်းဢွၼ်ႇဢမ်ႇပေႃးယႂ်ႇၶႃႈၼႃႇ ပၶျႃးၵွၼ်းၵေႃႈဢမ်ႇယႂ်ႇ မိူင်းၵေႃႈဢမ်ႇပေႃးယႂ်ႇ တႄႇဢဵၼ်ႁႅင်းၵွင်တပ်ႉဢိတ်ႇသရေးၼႆႉ လႆႈဝႃႈၶႅင်ၵႅင်ႈ မီးမၢၵ်ႇမိုဝ်းၸိုၼ်းယၢမ်း မီးၵွင်တပ်ႉဢဵၼ်ႁႅင်းတဵမ်တီႈ ဝႃႈၽၢႆႇတိုၵ်းၼႂ်းၵၢင်ႁၢဝ် ဝႃႈၽၢႆႇတိုၵ်းတၢင်းတႂ်ႈၼမ်ႉ ဝႃႈၽၢႆႇတိုၵ်းတၢင်းၼိူဝ်လိၼ်ၼႆၶႃႈၼေႃႈ မီးဢဵၼ်ႁႅင်းၽွမ်ႉၵၼ်ၼႃႇ။ ႁူဝ်ၶေႃႈၶၢဝ်ႇၼႆႉၵေႃႈ လႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် ပီႈပီႈၼွင်ႉၼွင်ႉ ၵူႈဝၢၼ်ႈၵူႈမိူင်းလႄႈ ဢၼ်ၽူႈသူၼ်ၸႂ် တိတ်းတၢမ်းၶၢဝ်ႇငၢဝ်း ၸိူင်ႉႁိုဝ်မၼ်းၵဵဝ်ႇၵပ်းပႃးလွင်ႈၵၢၼ်ၵႃႉၶၢႆ ႁဵတ်းထမ်းမႃႇႁႃၵိၼ်ၼေႃႈ ၵဵဝ်ႇမၼ်း ၼမ်ႉမၼ်းလူတ်ႉ ၼမ်ႉမၼ်းၵႃး ၵဵဝ်ႇလွင်ႈၶမ်းၶိုၼ်ႈၶမ်းလူင်း တီႈဝႃႈႁဵတ်းႁႂ်ႈၶၼ်ၶမ်းၶိုၼ်ႈၶမ်းလူင်းၼၼ်ႉၼႆ ပေႃႈမႄႈပီႈၼွင်ႉႁဝ်းၶဝ် ပေႃးၶၼ်ၶမ်းလူင်းၼႆၵေႃႈ ၵႂႃႇသိုဝ်ႉ ၵႂႃႇၵဵပ်း ၵႂႃႇႁွမ် ၵႂႃႇဢွမ်ဝႆႉ သိုဝ်ႉဝႆႉ ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ ၽူႈဢၼ်တေမီးသူၼ်ၸႂ် ၶႂ်ႈၵဵပ်းၶမ်းႁွမ်ၶမ်း သိုဝ်ႉၶမ်းၼၼ်ႉ ပေႃးၶမ်းၶိုၼ်ႈၼႆၵေႃႈ ႁဝ်းၵေႃႈၶႂ်ႈဝႃႈၵၼ် တေၶၢႆၵေႃႈၼႆ။ ငဝ်းလၢႆးယူႇယၢမ်းမိူဝ်ႈလဵဝ်ၼႆႉ ၵဵဝ်ႇၵပ်းလူၺ်ႈလွင်ႈမိူင်းဢီႇရၢၼ်းလႄႈ ဢိတ်ႇသရေးၼၼ်ႉ လႆႈဝႃႈပဵၼ်ၶႅင်ႇၶၼ်တေႃႇၵၼ်လႄႈ ၼႂ်းၸွင်ႈၶႅပ်ႈထလေးႁေႃးမုတ်ႉၵေႃႈ လႆႈပိၵ်ႉပႅတ်ႈထႅင်ႈၼႆ မၼ်းၵေႃႈတေႁဵတ်းႁႂ်ႈၼမ်ႉမၼ်းၶိုၼ်ႈ မၼ်းၵေႃႈတေႁဵတ်းႁႂ်ႈ ထွင်းၶမ်းၵႃႈၶိုၼ်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ႁူဝ်ၶေႃႈၶၢဝ်ႇၶေႃႈၼႆႉ ၶႃႈၵေႃႈ ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉ မၼ်းၵေႃႈ ၶၢဝ်ႇၼွၵ်ႈမိူင်းၶိုၵ်ႉတွၼ်းၼႆႉ ၶႃႈတေဢဝ်မႃးတေႃႇတႆႇၶႃႈလႃႈ ပဵၼ်ၽႃႇသႃႇၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း လႄႈ ၼႂ်းမိူင်းတႆး ပွတ်းပိုၼ်ႉ ၵူႈၵေႃႉၵူႈၵူၼ်း ပေႃးလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉ ၶႃႈၵေႃႈတေၶတ်းၸႂ် ဢဝ်မႃးလူင်းလႄႈ ဢပ်ႉတဵတ်ႉပၼ်မႂ်ႇမႂ်ႇၼႆၶႃႈၼႃႈ။ ပေႃႈမႄႈပီႈၼွင်ႉ တေလႆႈမႃးတေႃႇတႆႇၶႃႈလႃႈၼႆႉ ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈလႆႈထွမ်ႇၶၢဝ်ႇထွမ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းၼၼ်ႉၼႆ ၶႃႈၵေႃႈ ယိၼ်းၸူမ်းၶွပ်ႈၸႂ်ၼမ်။ ၵမ်းလိုၼ်းသုတ်းၵေႃႈ ယႃႇလိုမ်းၶဝ်ႈပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈႁဝ်း ၸွင်ႈၶၢဝ်ႇၶိုၵ်ႉတွၼ်း လွင်ႈၶၢဝ်ႇၼွၵ်ႈမိူင်းၶိုၵ်ႉတွၼ်းၼၼ်ႉၼႆၶႃႈ။ ၶၢဝ်ႇၸိုင်ၵေႃႈ လႆႈမႃးဢပ်ႉတဵတ်ႉလူင်းပၼ်မႂ်ႇမႂ်ႇၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶျမ်းသႃႇ တူဝ်ၸႂ်သွင်ပိူင် ၵတ်းယဵၼ်ၶျမ်းသႃႇၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ၼမ်ၶႃႈ တီႈၶဝ်ႈမႃးပၼ်ပၼ်ႁႅင်းၶႃႈႁဝ်းလႄႈ ပဵၼ် FC ၶွင်ၶႃႈႁဝ်း ၼႂ်းၸွင်ႈၶၢဝ်ႇၶိုၵ်ႉတွၼ်း လွင်ႈၼၼ်ႉၶႃႈႁဝ်း လႆႈဝႃႈ ယိၼ်းၸူမ်းၶွပ်ႈၸႂ်ၼမ်။ မႂ်ႇသုင်ၶႃႈ မႂ်ႇသုင်။